မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ လၢႆးတူၺ်းမၢႆၽူင်း လၢႆးတူၺ်းၼမ်ႇပၢတ်ႈၽူင်း လၢႆးတူၺ်းမၢႆၸၢၵ်ႈလၢတ်ႈ ၼႃႇ ၵူႈၵေႃႉၵူႈၵူၼ်း မိူဝ်ႈလဵဝ်ၼႆႉ ၸႂ်ႉၸၢၵ်ႈလၢတ်ႈ ၸႂ်ႉႁႂ်ႈႁူႉတီႈပွင်ႇမၼ်း ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ဢဝ်တၢင်းႁူႉလီလီ ၼႃႇ တၢင်းႁူႉလီလီ မႃးတွၼ်ႈပီႈၼွင်ႉၶဝ် ႁႂ်ႈလႆႈႁူႉ ၼႃႇ လွင်ႈတူဝ်ၼပ်ႉ တူဝ်ႁၢင်လႄႈ တူဝ်ႁၢင်ယူႇၸွမ်းၵၼ်ယဝ်ႉလီၼေႃႈ။ ပေႃးတူဝ်လဵဝ်တႄႉ ႁဝ်းၶႃႈလၢတ်ႈၵႂႃႇယဝ်ႉၼႃႇ တူဝ်လဵဝ်တႄႉ ႁဝ်းၶႃႈလၢတ်ႈၵႂႃႇ ၼႃႇ ၶိုၼ်းမႃးလၢတ်ႈၼႄထႅင်ႈ တူဝ်ၼိုင်ႈ ပွင်ႇဝႃႈ တႃဝၼ်းၼႃႇ တႃဝၼ်း ၵၢင်ဝၼ်းၼၼ်ႉလႄႈ တႃဝၼ်းၼႃႇ လုၵ်ႈတႃဝၼ်း။ တူဝ်သွင် ပွင်ႇဝႃႈ လိူၼ်ၼႃႇ။ သွင်တူဝ်ၼႆႉ ပိူင်ႈၵၼ်ၸိူင်ႉႁိုဝ်ၼႆ တူဝ်ၼိုင်ႈၼႆႉ မီးသၢႆလႅင်းၼႃႇ တူဝ်ၼိုင်ႈၼႆႉ မီးသၢႆလႅင်း။ ပေႃးဢဝ်တူဝ်ၼိုင်ႈၼႆႉ ၵႂႃႇယူႇၸွမ်းၵဝ်ႈ ပေႃးၼႆ မီးသၢႆလႅင်းၶိုၼ်ႈမႃးၵမ်းလဵဝ်။ ၵူၼ်းၵေႃႉၼၼ်ႉ မီးၸိုဝ်ႈသဵင်လီ မီးၵူၼ်းႁူႉၸၵ်းငၢႆႈ မီးၵူၼ်းႁၵ်ႉ မီးၵူၼ်းၵမ်ႉထႅမ်ၼႃႇ။ ပေႃးၼိုင်ႈတင်းၵဝ်ႈ ၵဝ်ႈတင်းၼိုင်ႈၼႆႉ ယူႇၸပ်းၵၼ်ၼႃႇ။ တူဝ်ၼိုင်ႈၼႆႉ မိူၼ်တႃဝၼ်းၶႃႈၼေႃႈ မီးသၢႆလႅင်း မီးၽုင်းတၶူဝ်းယႂ်ႇၼေႃႈ တႅၵ်ႈမိူၼ်ၼင်ႇတႃဝၼ်း။ ပေႃးတႅၵ်ႈမိူၼ်ၼင်ႇၼႂ်းမိူင်းၵူၼ်းၼႆၵေႃႈ မိူၼ်ၼင်ႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ၼႃႇ။ ၵွပ်ႈဝႃႈ ၼိုင်ႈၼႆႉ ယႂ်ႇလိူဝ်ပိူၼ်ႈဢႃႉ ၼိုင်ႈၼႆႉ ပဵၼ်ထီႉၼိုင်ႈၼႃႇ ပဵၼ်ထီႉၼိုင်ႈ။ ၼိုင်ႈၼႆႉ ၵႂႃႇယူႇၸွမ်းၵဝ်ႈ ပေႃးၼႆ ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ ႁႃၵိၼ်ငၢႆႈ မီးၸိုဝ်ႈသဵင်လီ ၸိုဝ်ႈသဵင်လင်ၼႃႇ မီးသၢႆလႅင်း။ တႄႇဝႃႈ ၼိုင်ႈၼႆႉ ပေႃးၵႂႃႇယူႇၸွမ်းပႅတ်ႇၼႃႇ ၺႃးပိူၼ်ႈယႃႉ ၺႃးပိူၼ်ႈလႅၼ် ၺႃးပိူၼ်ႈၵဝ်း ၺႃးပိူၼ်ႈႁၵ်းလင် ၸွႆႈလိူဝ်ပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်းၼႃႇ ႁဵတ်းၵၢၼ်သင်ၵေႃႈ ဢမ်ႇၶိုၼ်ႈယႂ်ႇၼႃႇ။ ၼိုင်ႈၼႆႉ ပေႃးၵႂႃႇယူႇၸွမ်းပႅတ်ႇ တႄႉဢမ်ႇလႆႈၶႃႈ။ ၼိုင်ႈၼႆႉ ပေႃးယူႇၵပ်းၸဵတ်းၼႃႇ ပဵၼ်ၵူၼ်းႁဵတ်းၵၢၼ်ၵႆႉၼႃႇ ႁဵတ်းၵၢၼ်ၵႆႉ ႁဵတ်းၵၢၼ်ၶႅမ်ႉ မီးပၵ်းပိူင်လီၼႃႇ။ ၼိုင်ႈယူႇၸွမ်းၸဵတ်း မီးပၵ်းပိူင်လီ ႁဵတ်းၵၢၼ်ၵႆႉ ပဵၼ်ၽူႈၼမ်းၼႃႇ။ ၼိုင်ႈယူႇၸွမ်းႁူၵ်းၼႃႇ ၼိုင်ႈလႄႈႁူၵ်း ၵဵပ်းငိုၼ်းလႆႈၼေႃႈ မေႃၵဵပ်းငိုၼ်း မေႃႁွမ်ငိုၼ်းၼႃႇ ပဵၼ်ၵူၼ်းထီႇ ဢမ်ႇပၼ်ၽႂ်ယိမ် ဢမ်ႇပၼ်ၽႂ်ၸႂ်ႉ။ ပေႃးလႆႈငိုၼ်းမႃးၼႆ တိုၼ်းဢမ်ႇပၼ်ၽႂ် ၵဵပ်းဝႆႉႁင်းတူဝ်ၸဝ်ႈၵဝ်ႇ တိၵ်းတိၵ်းၼႃႇ။ 1661 ၼႆႉၼႃႇ ပဵၼ်ၸိူင်ႉၼၼ်ၼႃႇ။ 1661 ၼႆႉ ၵဵပ်းငိုၼ်းလႆႈ ၵဵပ်းငိုၼ်းယူႇၼေႃႈ မေႃၵဵပ်းမေႃႁွမ် မေႃဝၢင်းၽႅၼ်ဝႆႉတၢင်းၼႃႈၼႆႉၼႃႇ မေႃၽႅၼ်ၵၢၼ် ၼႂ်းၽဝၸဝ်ႈၵဝ်ႇၼႆႉ မၼ်းၽႅၼ်ဝႆႉဝႃႈ ပေႃးထဝ်ႈမႃး တေဢဝ်ငိုၼ်းၸိူဝ်းၼႆႉၸၢႆႇ တေဢဝ်ငိုၼ်းၸိူဝ်းၼႆႉၸႂ်ႉ တေၵဵပ်းငိုၼ်းႁႂ်ႈ တေၵႂႃႇသိုဝ်ႉသူၼ် တေၵဵပ်းငိုၼ်းႁႂ်ႈ တေသိုဝ်ႉႁိူၼ်းၼႃႇ ပဵၼ်ၸိူင်ႉၼၼ်။ 1661 ၼႆႉ လီ။ 1551 ၼႆႉ ၵူၼ်းလူင်ႁၵ်ႉ ၵူၼ်းလူင်ယုမ်ႇယမ် ၵူၼ်းလူင်ၸွႆႈထႅမ် ပိင်ႇၺႃႇလီ ပဵၼ်ၵူၼ်းလီ ပဵၼ်ၵူၼ်းၸႂ်လီၼႃႇ။ 1441 တႅမ်ႈလိၵ်ႈၼႃႇ တႅမ်ႈလိၵ်ႈၶၢႆ ႁဵတ်းလိၵ်ႈၶၢႆ ႁဵတ်းပဵၼ်သလႃႇ ပဵၼ်ၵူၼ်းႁေႃးတြႃး ပဵၼ်ၵူၼ်းသင်ႇသွၼ်ပိူၼ်ႈ ၸိူင်ႉၼႆ။ 1441 လီ။ 1331 ၼႆႉ ဢမ်ႇလီ။ 1331 ၼႆႉ မီးၽေးၼမ် ဢမ်ႇမီးလၢပ်ႈ ၸႂ်မႆႈၸႂ်ႁွၼ်ႉၼႃႇ လႆႈၺႃးလူတ်ႉၸူၼ်းလူတ်ႉၽႃႇ လႆႈၺႃးပိူၼ်ႈႁဵတ်းႁၢႆႉတေႃႇၼႃႇ။ 1331 ၼႆႉ ဢမ်ႇလီ။ 1221 ဢမ်ႇလီလႃးလႃးၼႃႇ ၸႂ်ၵေႃႈဢမ်ႇလီ ဢၵျၢင်ႉၵေႃႈဢမ်ႇလီ တၢင်းယၢမ်ႈၵေႃႈဢမ်ႇလီ တၢင်းဝူၼ်ႉတၢင်းၸဵၼ်းၸႃးၵေႃႈဢမ်ႇလီ။ ပေႃးဝႃႈ 1221 ၼႆႉ မိူၼ်ၵူၼ်းယွင်ႇၼၼ်ႉၼႃႇ။ 1221 ၼႆႉ မိူၼ်ၵူၼ်းယွင်ႇလီလီ ဝႆႉၸႂ်ဢမ်ႇလႆႈႁေမဵဝ်း။ ဝၢင်းၸႂ်ဢမ်ႇလႆႈသေမဵဝ်း ၸႂ်ႉဢမ်ႇလႆႈ။ 1221 ၼႆႉ ႁဵတ်းၵေႃႉၵေႃႈဢမ်ႇလႆႈၼႃႇ။ ပဵၼ်ၽူဝ်ၽႂ်ၵေႃႈ မေးဢမ်ႇႁၵ်ႉ၊ ပဵၼ်မေးၽႂ်ၵေႃႈ ၽူဝ်ဢမ်ႇႁၵ်ႉၼႃႇ။ ၽႂ်လႄႈၸႂ်ႉ 1221 ၼႆႉ မီးတႄႉၵူၼ်းၸင်း မီးပိူၼ်ႈၸင်း မီးပိူၼ်ႈဢမ်ႇၵျိူၵ်ႈၼႃႇ။ 1221 ၼႆႉၼႃႇ။ 11 တႃဝၼ်းသွင်လုၵ်ႈၼႃႇ။ ႁႅင်းမိူၼ်တႃဝၼ်းသွင်လုၵ်ႈၼႃႇ။ ႁႅင်းပူၼ်ႉၼႃႇ 11 ၼႆႉၼႃႇ။ 11 ႁႅင်းပူၼ်ႉၼႃႇ မိူၼ်တႃဝၼ်းသွင်လုၵ်ႈဢႃႈ။ ပေႃးႁဵတ်းသင်ၵေႃႈ ၶိုၼ်ႈဝႆးၼႃႇ ၶိုၼ်ႈဝႆး လႄႈၵေႃႈလူင်းဝႆးၼႃႇ။ မိူဝ်ႈတႄႇတႄႉ ၶိုၼ်ႈႁႅင်းၼႃႇ ၶိုၼ်ႈဝႆးၼႃႇ ၵႆႉၵႃႈၶိုၼ်ႈလူင်း ၶိုၼ်ႈဝႆးၼႃႇ ၶိုၼ်ႈဝႆးလူင်းဝႆးၼႃႇ။ 11 ၼႃႇ။ 12 ဢမ်ႇလီ တၢင်းႁၵ်ႉဢမ်ႇလီ ၵၢၼ်ငိုၼ်းဢမ်ႇလီ ၼမ်ႉၸႂ်ၵေႃႈဢမ်ႇလီ ၸႂ်ၵေႃႈဢမ်ႇလီၼႃႇ။ 1221 ပဵၼ်ၵူၼ်းဢၵျၢင်ႉဢမ်ႇလီ ၸႂ်ဢမ်ႇလီၼႃႇ။ 1331 မီးၽေးၼမ်ၼႃႇ။ 1441 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇ။ 1551 လၢတ်ႈသင်ၵေႃႈ ပိူၼ်ႈယုမ်ႇယမ် မီးၵူၼ်းၸွႆႈလိူဝ် ပဵၼ်ၵူၼ်းလီ ၸႂ်လီၼႃႇ။ 1661 မေႃၵဵပ်းငိုၼ်း မေႃႁွမ်ငိုၼ်း မေႃၸူႉငိုၼ်းၼႃႇ။ ၵဵပ်းငိုၼ်းလႆႈ ၵဵပ်းငိုၼ်းယူႇ ပဵၼ်ၵူၼ်းၶီႈထီႇၼႃႇ ပဵၼ်ၵူၼ်းထီႇ။ 1771 ပဵၼ်ၵူၼ်းႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉၼႃႇ။ 1771။ 1881 ႁဝ်းၸွႆႈပိူၼ်ႈၼႃႇ ပိူၼ်ႈႁူႉၵျေးၸူး၊ ႁဝ်းႁၵ်ႉပိူၼ်ႈ ပိူၼ်ႈႁၵ်ႉႁဝ်း၊ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်း၊ ႁဝ်းသိုဝ်ႈတေႃႇပိူၼ်ႈ ပိူၼ်ႈသိုဝ်ႈတေႃႇႁဝ်းၼႃႇ။ 1881 ၼႆႉ ဢမ်ႇလီၼႃႇ။ 1991 ၼႃႇ 1991 လီတႄႉတႄႉ၊ ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈၼႃႇ ၵူၼ်းႁူႉၸၵ်းငၢႆႈ။ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ၊ ႁဵတ်းသင်ၵေႃႈဢွင်ႇၼႃႇ။ ပေႃးဝႃႈ 1991 ၼႆႉ 1 ၼႆႉ ပွင်ႇဝႃႈ တႃဝၼ်းၼေႃႈ၊ 9 ၼႆႉ ပွင်ႇဝႃႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ၊ လၢတ်ႈၵႂၢမ်းၶႄႇၵေႃႈပီႈ၊ လၢတ်ႈၵႂၢမ်းပိူၼ်ႈၼႆႉ ပီႈၼႃႇ ဝႃႈ 9 ၼႆႉ။ လႄႈၵေႃႈ ဢၼ်ၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵူႈမဵဝ်းၼႆႉ ၶိူင်ႈဢၼ်မႃး ၶိူင်ႈၸႂ်ႉၶိူင်ႈတိုဝ်း ဢၼ်မႃးၵၢပ်ႈပၢၼ်မႂ်ႇၼႆႉ ၶိူင်ႈၸႂ်ႉဢၼ်ၶိုတ်းၵၢပ်ႈၼႆႉ ၶိူင်ႈၸႂ်ႉဢၼ်ၶိုတ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉ 9 ၼႆႉ ပေႃးၽႂ်မီးတူဝ် 9 ၼႆႉ မၼ်းၸႂ်ႉလႆႈဢၼ်တၢင်းပိူၼ်ႈၼႃႇ၊ မၼ်းမေႃဢၼ်တၢင်းပိူၼ်ႈၼႃႇ၊ မၼ်းလႅတ်းဢၼ်တၢင်းပိူၼ်ႈၼႃႇ၊ မၼ်းလႆႈၸႂ်ႉဢၼ်တၢင်းပိူၼ်ႈၼႃႇ 9 ၼႆႉၼႃႇ။ ယဝ်ႉၵေႃႈ 9 ၼႆႉ ပွင်ႇထႅင်ႈမဵဝ်းၵေႃႈ ဢၼ်ထွတ်ႈဢၼ်မျၢတ်ႈၼႃႇ၊ မဵဝ်းထွတ်ႈမဵဝ်းမျၢတ်ႈၼႃႇ ယူႇၸွမ်းႁဝ်းၼႃႇ။ 9 ၼႆႉ လႆႈသၢမ်မဵဝ်း၊ လၢတ်ႈၵႂၢမ်းၵေႃႈပီႈ၊ တၢင်ႇဝၢၼ်ႈတၢင်ႇမိူင်းၵေႃႈ ၵပ်းသိုပ်ႇလႆႈၼႃႇ၊ ဢၼ်ထွတ်ႈဢၼ်မျၢတ်ႈၵေႃႈ ယူႇၸွမ်းႁဝ်း၊ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ်ၼႃႇ 9 ၼႆႉၵေႃႈ။ ပေႃးဝႃႈ 1 တင်း 9 ၼႆႉ ယူႇၸပ်းၵၼ်ၼႆႉ လီဝႃႈလီဢႃႈ၊ 1991 ၼႆႉၼႃႇ လီတႄႉတႄႉ ၵမ်းလဵဝ်ၶႃႈ။ မိူဝ်ႈၼႆႉ မႃးလၢတ်ႈ 1 ထိုင် 9 ၼေႃႈ၊ 1 ထိုင် 9 ႁဝ်းၶႃႈ တေတေႃႇၵႂႃႇ တေႃႇၵႂႃႇ တေႃႇ 1 ထိုင် 100 ၶႃႈ၊ သိုပ်ႇထွမ်ႇၶႃႈ။ ပေႃးဝႃႈ ပေႃး 2 ၶႃႈ 2 တင်းႁၢင် တေယူႇၸွမ်းၵၼ်ၼႃႇလီၼႃႇ။ တူဝ် 2 ဢႃႈ တူဝ် 3 တူဝ် 3 တူဝ် 4 တူဝ် 5 တူဝ် 6 တူဝ် 7 တူဝ် 8 တူဝ် 9 တူဝ် 0 ၼႃႇ တေလၢတ်ႈၵႂႃႇ ဝၼ်းတွၼ်ႈ ဝၼ်းတွၼ်ႈ ၼေႃႈ။ ယဝ်ႉၵေႃႈ မီးပီႈၼွင်ႉၶဝ် လၢႆၵေႃႉ ထူဝ်းမႃးထၢမ် ၶဝ်ဢမ်ႇပေႃးပွင်ႇၸႂ် လွင်ႈဢၼ်တီႈဝၢင်းတူဝ်ႁဝ်းၼႆႉၼႃႇ ၶဝ်ဢမ်ႇပွင်ႇၸႂ်။ ၶဝ်ၵေႃႈ ထူဝ်းမႃးထၢမ်ဝႃႈ ဝၢင်းႁႂ်ႈၵေႃႈ ၶိုၼ်းလၢတ်ႈၼႄထႅင်ႈၵမ်းလူးၼႆ။ မိူဝ်ႈၼႆႉ ၶိုၼ်းတႅမ်ႈၼႄၸိူင်ႉၼႆ။ ၼႆႉ ဝၢင်းႁႂ်ႈၼႆ ဝၢင်းႁႂ်ႈၼႆၼေႃႈ။ ၼႆႉ တူဝ်ယၢင်ႇၶႃႈၼႃႇ၊ တူဝ်ယၢင်ႇဝႃႈ 098789 ၼႃႇ၊ 789 ၼႆႉ ပဵၼ်တူဝ်ႁဝ်းၵမ်းလဵဝ်ၼႃႇ။ ပၢႆၼႆႉၶႃႈ 56 ၼႃႇ၊ 56 ၼႆႉ မီးတႆးၵေႃႉလီ၊ ၽႂ်ယူႇၸမ်ၵေႃႈ ၵျေႃႇၸႂ် ၵျေႃႇၸႂ်သိူဝ်း ႁႂ်ႈၼႆၶႃႈ၊ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်တူဝ်ယၢင်ႇ လူဝ်ႇႁဵတ်းၸိူင်ႉၼႆၶႃႈ။ ပေႃးၵႂႃႇသိုဝ်ႉပိူဝ်းထူဝ်းရသပ်းၼႆႉ 098789၊ 789 ၼႆႉ ပဵၼ်တူဝ်ႁဝ်းၵမ်းလဵဝ်ၼႃႇ။ လႄႈၵေႃႈ သုတ်းထၢႆႉၼႃႇ သုတ်းထၢႆႉ တီႈတၢင်းပၢႆၼႆႉ ပိူၼ်ႈဝႃႈ ၽၵ်းတူငိုၼ်း ၽၵ်းတူၶမ်းၼႆႉ ႁႂ်ႈမီး 56 ၼႃႇ၊ 56၊ 56 ၵေႃႈလႆႈ 65 ၵေႃႈလႆႈ ၽၵ်းတူငိုၼ်း ၽၵ်းတူၶမ်းၶႃႈၼေႃႈ။ ပဵၼ်ၸိူင်ႉၼႆ။ ဢၼ်ၼႆႉ ပိူၼ်ႈႁွင်ႉ ၽၵ်းတူငိုၼ်း ၽၵ်းတူၶမ်းၼႃႇ၊ ၽၵ်းတူငိုၼ်း ၽၵ်းတူၶမ်း ဝႃႈ သွင်တူဝ် သွင်တူဝ်တၢင်းပၢႆၼၼ်ႉၼႃႇ၊ ၽၵ်းတူငိုၼ်း ၽၵ်းတူၶမ်း သွင်တူဝ်ၼႆႉ ပေႃးမီး 56 ႁိုဝ် 65 ၼႆႉ ၽႂ်ယူႇၸမ်ၵေႃႈ ၵျေႃႇ မေႃလၢတ်ႈမေႃၸႃ မေႃႁဵတ်းၵေႃႉပိူၼ်ႈ ပဵၼ်ၵူၼ်းလီၼႃႇ။ ၼႃႇၶႃႈ။ ဢၼ်ၼႆႉ တီႈလုင်းသႅၼ်ၼပ်ႉၼႄဝႃႈ တူဝ်လၢပ်ႈလီ ၼီႈငိုၼ်းႁၵ်ႉၼႃႇ၊ တူဝ်လၢပ်ႈလီ ၼီႈႁၵ်ႉ တူဝ်လၢပ်ႈလီ ၼီႈႁၵ်ႉငိုၼ်းလၢတ်ႈၼႃႇ၊ တူဝ်လၢပ်ႈလီ ၼီႈႁၵ်ႉငိုၼ်းလၢတ်ႈၼႃႇ၊ မၼ်းမီးၸဵတ်းတူဝ်ၼေႃႈ။ တူဝ်လၢပ်ႈလီ ၼီႈႁၵ်ႉငိုၼ်းလၢတ်ႈ ၸဵတ်းတူဝ် ပဵၼ်ၸဵတ်းၵမ်းၸိူင်ႉၼႆၼႃႇ။ ၵူႈဢၼ်တီႈပဵၼ်ၸိူင်ႉမႆႉထူႇၼၼ်ႉၼႃႇ ပိူၼ်ႈႁွင်ႉပဵၼ်ၵူႈ ၸိူင်ႉမႆႉထူႇ။ ၵူႈထီႉၼိုင်ႈၼႆႉၼႃႇ ၵူႈထီႉၼိုင်ႈၼႆႉ ပဵၼ်ၸိူင်ႉၼႆၼႃႇ။ တူဝ်ၼႆႉပဵၼ်တူဝ်လီလီၶႃႈၼႆႉ တူဝ်လီလီ တူဝ်လီ။ ယဝ်ႉၵေႃႈ မႃးလူင်းမႃး တီႈပၢႆၵေႃႈ တူဝ်လႆႈလီၼႆႉ။ ဢၼ်ၼႆႉပဵၼ်ပၢႆၶႃႈ ၼႆႉပဵၼ်ပၢႆ ၼႆႉပဵၼ်ငဝ်းၼေႃႈ။ တူဝ်ၼပ်ႉ ဢၼ်တီႈယႃႇပေၸႂ်ႉလႃးလႃးၼႆႉ ႁၢမ်ႈၸႂ်ႉၶႃႈၼႃႇ။ တူဝ်ၼပ်ႉဢၼ်ႁၢမ်ႈၸႂ်ႉၼႆႉ 1221 ႁၢမ်ႈၸႂ်ႉ၊ 6776 ႁၢမ်ႈၸႂ်ႉ၊ 1331 ႁၢမ်ႈၸႂ်ႉ၊ 7227 ႁၢမ်ႈၸႂ်ႉ၊ 7337 ႁၢမ်ႈၸႂ်ႉ၊ 1881 ႁၢမ်ႈၸႂ်ႉၼႃႇ။ 0 ၵေႃႈႁၢမ်ႈၸႂ်ႉ။ ပေႃးၸႂ်ႉမၼ်းပဵၼ်ႁၢင်ႈၼႆၼႆႉ ပေႃးၸႂ်ႉ 1221 ၼႆႉ ပိူၼ်ႈႁၵ်ႉၶႃႈ ပိူၼ်ႈၸင်းၼေႃႈ 1221။ ပေႃးၸႂ်ႉ 6776 ၼႆႉ ၽၢၼ်တိၵ်းတိၵ်းၼႃႇ။ ၽၢၼ်ၵေႃႈၽၢၼ် ယေႃးၵႃႇၵေႃႈၼမ် လူႉလႅဝ်ၼႃႇ။ ပေႃးၽူဝ်မေးၵၼ်ၵေႃႈ လႆႈၽၢတ်ႇၵၼ် ပႅတ်ႈၵၼ်ၼႃႇ။ လူႉလႅဝ် လွင်ႈၼႃႈႁိူၼ်းၼႃႈၵၢၼ် ၵၢၼ်ငိုၼ်းၼႃႇ။ 1331 ၵေႃႈမီးၽေးၼမ်ၼႃႇၼႃႇ။ 7227 ၼႆႉၵေႃႈ မီးငိုၼ်းၶႃႈ။ 7227 ၼႆႉ ၽၢၼ်ငိုၼ်း တုၵ်ႉၶ ယဝ်ႉၵေႃႈ ၺႃးပိူၼ်ႈလႅၼ်ၼႃႇ။ 1881 ၸွႆႈပိူၼ်ႈ ပိူၼ်ႈႁူႉၵျေးၸူး ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၼႃႇ။ ပဵၼ်ၸိူင်ႉၼၼ်ၶႃႈ။ 1881 ၼႆႉ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၼႃႇ။ ႁဝ်းလီ တႄႉပိူၼ်ႈလီ ပိူၼ်ႈဢမ်ႇလီတေႃႇႁဝ်းၼႃႇ။ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၼႃႇ။ ႁဝ်းသိုဝ်ႈယူဝ်းတေႃႇပိူၼ်ႈ ပိူၼ်ႈသိုဝ်ႈယူဝ်းတေႃႇႁဝ်းၼႃႇ။ 1881 ၼႆႉ မၼ်းလီ။ 3773 ၼႆႉၵေႃႈ ၺႃးၽေးၼမ်ၼႃႇ။ 2772 ၼႆႉၵေႃႈ ၽၢၼ်ငိုၼ်း ဢမ်ႇမီးငိုၼ်း မီးၼီႈၼႃႇ။ 1331 ၵေႃႈ မီးၽေးၼမ် ၸႂ်ဢမ်ႇလီ ၸႂ်ၵျၢမ်းၼႃႇ ၸႂ်မႆႈ ဢမ်ႇမီးလၢပ်ႈၼႃႇ။ 6776 ၽၢၼ် လူႉလႅဝ် တၢႆၼႃႇ မီးၽေး လူႉလႅဝ်မူတ်းၼႃႇ။ 1221 ၽႂ်ၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၼႆႉ ၽႂ်ဢမ်ႇႁၵ်ႉၼႃႇ။ ၶႃႈၽွင်ႈႁၼ်ၼႃႈၵေႃႈဢမ်ႇႁၵ်ႉ ယိၼ်းသဵင်ၵေႃႈဢမ်ႇႁၵ်ႉ။ ပေႃးၸိူင်ႉၼၼ် တူဝ်ၵႃႈၼၼ်ႉၸိူဝ်းၼႆႉ ယႃႇပေၸႂ်ႉ။ ပေႃးသိုဝ်ႉၽူင်း ပေႃးသိုဝ်ႉမၢႆၽူင်း ပေႃးသိုဝ်ႉၼမ်ႇပၢတ်ႈၽူင်း သိုဝ်ႉဢၼ်လီလီမၼ်းၼႃႇ၊ သိုဝ်ႉၼမ်ႇပၢတ်ႈၽူင်းဢၼ်လီလီၼႃႇ၊ သိုဝ်ႉမၢႆၽူင်းဢၼ်လီလီၼႃႇ။ ၵႂၢမ်းတႆးပိူၼ်ႈဝႃႈ မၢႆၸၢၵ်ႈလၢတ်ႈၼႃႇ၊ မၢႆၸၢၵ်ႈလၢတ်ႈၼႆႉ လူဝ်ႇသိုဝ်ႉဢၼ်လီလီ။ ပေႃးဢမ်ႇလီၵေႃႈ ယႃႇပေသိုဝ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ၸႂ်ႉဢၼ်လီၼၼ်ႉၼႃႇ။ ပေႃးဢၼ်လီၼႆႉ လီၵူႈမဵဝ်း၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ တေပဵၼ်ၽေးယွၼ်ႉမၼ်း၊ တေတုၵ်ႉၶယွၼ်ႉမၼ်း၊ တေယၢပ်ႇၸႂ်ယွၼ်ႉမၼ်း၊ တေႁိူဝ်ႉယွၼ်ႉမၼ်းၼႃႇ။ ပေႃးမၼ်းလီ လူႉလႅဝ်ယွၼ်ႉမၼ်းၼႃႇ။ ပေႃးဝႃႈမၼ်းလီ ပေႃးၼႆၵေႃႈ တေၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ၶျၢမ်းသႃႇ ၵျေႃႇသိူဝ်း လၵ်းလႅမ် ပဵၼ်သထေးလူင်ၼႃႇ။ မၢႆၸၢၵ်ႈလၢတ်ႈၼႆႉ တူဝ်ၼပ်ႉၼႆႉ မီးႁႅင်းၵူႈတူဝ်ၶႃႈ၊ မီးႁႅင်းၵူႈတူဝ်ၼႃႇ။ လုင်းသြႃႇတေမႃးလၢတ်ႈၵႂႃႇ ပဵၼ်တွၼ်ႈပဵၼ်တွၼ်ႈ ၵေႃႈထွမ်ႇတူၺ်းၵူႈဝၼ်းၵူႈဝၼ်းၶႃႈၼႃႇ။ တေမႃးဢွၵ်ႇပၼ်ၵူႈဝၼ်းၶႃႈ။ တေသိုပ်ႇလၢတ်ႈၵႂႃႇ မိူဝ်ႈၼႆႉ 1 ထိုင် 9 ၼေႃႈ။ မိူဝ်ႈၽုၵ်ႈၶမ်ႈ 2၊ မိူဝ်ႈႁိုဝ်းၶမ်ႈ 3၊ မိူဝ်ႈႁိုဝ်းၶမ်ႈ ထႅင်ႈဝၼ်း 4၊ ထႅင်ႈဝၼ်း 5၊ ထႅင်ႈဝၼ်း 6၊ ထႅင်ႈဝၼ်း 7၊ ထႅင်ႈဝၼ်း 8၊ ထႅင်ႈဝၼ်း 9၊ ထႅင်ႈဝၼ်းၶမ်ႈ 0 ၼႃႇ ႁႂ်ႈတၢမ်းၵၼ်ၶႃႈ။ ပေႃးဝႃႈသွင်တူဝ်ယဝ်ႉၵေႃႈ ၶမ်ႈသၢမ်တူဝ်ၼႃႇ။ ႁဵတ်းဝႆႉပဵၼ်ၵူႈပဵၼ်ၵူႈ မိူၼ်ၸိူင်ႉမႆႉထူႇၼၼ်ႉၼႃႇ။ မႆႉထူႇၼႆႉ ပိူၼ်ႈႁွင်ႉဝႃႈ သွင်လႅမ်ႈၼႆႉ ပိူၼ်ႈႁွင်ႉဝႃႈၵူႈၼႃႇ။ မႆႉထူႇႁဝ်းၵိပ်ႈၵိၼ်ၶဝ်ႈၼၼ်ႉ မႆႉထူႇသွင်လႅမ်ႈၼၼ်ႉၼႃႇ။ ပဵၼ်ၸိူင်ႉၼၼ်ၼႃႇ ပိူၼ်ႈႁွင်ႉဝႃႈပဵၼ်ၵူႈပဵၼ်ၵူႈၼႃႇ။ တူဝ်ၼပ်ႉၼႆႉ မၼ်းမီးတီႈပွင်ႇမၼ်းၼႃႇ မၼ်းမီးႁႅင်းမၼ်းၼႃႇ။ မၼ်း ၵူႈမိူင်းၵူႈမိူင်းဢႃႈ ပိူၼ်ႈတူၺ်းႁဵတ်းၸႂ်ႉၵူႈမိူင်းမိူင်း။ မိူင်းဢင်းၵိတ်ႉၶဝ်ၼႆႉ ၶိုတ်းၵၢပ်ႈၼႃႇ မိူင်းဢင်းၵိတ်ႉၶဝ်ၼႆႉ။ ပေႃးဝႃႈႁဝ်းၶႂ်ႈလႆႈၼမ်ႇပၢတ်ႈထႅင်ႈၼႆ ႁဝ်းၵေႃႈဢဝ်တီႈသုၼ်မၼ်းၼၼ်ႉၼႃႇ ႁဝ်းၵေႃႈဢဝ်မိုဝ်းၸီႉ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 ၼႆ ႁဝ်းလႆႈၼမ်ႇပၢတ်ႈဢၼ်လီမႃးၵၼ် မိူင်းဢင်းၵိတ်ႉ။ တႄႉတီႈမိူင်းတႆး မိူင်းထႆး မိူင်းမၢၼ်ႈ မိူင်းလၢဝ်း မိူင်းၶႄႇ ၸိူဝ်းၼႆႉတႄႉ ပိူၼ်ႈႁဵတ်းၶၢႆမႃးယဝ်ႉၼႃႇၼေႃႈ၊ ႁဵတ်းၶၢႆမႃးယဝ်ႉ။ ႁဝ်းၶဝ် ဢမ်ႇၸၢင်ႈၵႂႃႇၸိမ်ႉ ဢမ်ႇၸၢင်ႈၵႂႃႇလိူၵ်ႈ၊ ႁဝ်းလူဝ်ႇလိူၵ်ႈသိုဝ်ႉဢဝ်ဝႆႉ၊ ႁဝ်းလိူၵ်ႈသိုဝ်ႉဢဝ်။ မိူၼ်ႁဝ်းၵႂႃႇသိုဝ်ႉသိူဝ်ႈၼႆႉ၊ ႁဝ်းၵႂႃႇသိုဝ်ႉသိူဝ်ႈၼႆႉ ႁဝ်းၵေႃႈလိူၵ်ႈသိုဝ်ႉဢဝ်ၼႃႇ၊ သိုဝ်ႉဢၼ်လီလီ သိုဝ်ႉသိူဝ်ႈမႃးသႂ်ႇ၊ သိုဝ်ႉၶူဝ်းမႃးသႂ်ႇၵေႃႈမိူၼ်ၵၼ်၊ သိုဝ်ႉၵႃးမႃးၶီႇၵေႃႈမိူၼ်ၵၼ်၊ သိုဝ်ႉသွၵ်းတိၼ် ၶႅပ်းတိၼ်မႃးတိုဝ်းၵေႃႈမိူၼ်ၵၼ်။ ပေႃးသိုဝ်ႉသွၵ်းတိၼ် ၶႅပ်းတိၼ်ၼႆၵေႃႈ သူၸဝ်ႈလိူၵ်ႈဝိူဝ်းမၼ်းၸိူင်ႉၼႆ လိူၵ်ႈၼမ်ႇပၢတ်ႈမၼ်းၸိူင်ႉ ၼမ်ႇပၢတ်ႈၵႃႈႁိုဝ် ၼမ်ႇပၢတ်ႈၵႃႈၼႆႉၵႃႈၼႆႉ ၼႆ ပိူၼ်ႈၸင်ႇလိူၵ်ႈၼမ်ႇပၢတ်ႈမၼ်းၼႃႇ။ ၼမ်ႇပၢတ်ႈဢၼ်လီၵေႃႈ ပဵၼ်မင်ႇၵလႃႇလီ၊ ၼမ်ႇပၢတ်ႈတီႈမၼ်းဢမ်ႇလီၵေႃႈ မၼ်းဢမ်ႇလီၼၼ်ႉၼႃႇၼေႃႈ။ ၶႃႈၼၼ်ႉလႄႈ ၼႂ်းၵႃႈၼႃႈ ၵူႈၵေႃႉၵူႈၵူၼ်း ႁႂ်ႈလၢတ်ႈၵၼ်ၸႂ်ႉ မၢႆၸၢၵ်ႈလၢတ်ႈၼႆႉ ၸႂ်ႉဢၼ်လီၼႃႇ၊ ၸႂ်ႉမၢႆၸၢၵ်ႈလၢတ်ႈဢၼ်လီ။ ၶျၢမ်းသႃႇမၢၵ်ႈမီး ပဵၼ်သထေးလူင်ၶႃႈၼေႃႈ။ ပေႃးၸႂ်ႉမၢႆၸၢၵ်ႈဢၼ်လီၶႃႈၼႃႇ၊ မၢႆၸၢၵ်ႈလၢတ်ႈဢၼ်လီ တူဝ်ၼပ်ႉဢၼ်လီၼႆႉ ပေႃးႁဝ်းၸႂ်ႉ ပေႃးမႃးယူႇၸွမ်းႁဝ်းၼႆႉ ႁဝ်းတေပဵၼ်သထေး မၢၵ်ႈမီး ၶျၢမ်းသႃႇ ဢႃႇယုယိုၼ်းယၢဝ်း ၵႂႃႇလႂ်ၵေႃႈလွတ်ႈၽေး တၢင်းႁၵ်ႉလီ ၼႃႈႁိူၼ်းလီ ႁဵတ်းသင်ၵေႃႈပေႉပိူၼ်ႈ ႁဵတ်းသင်ၵေႃႈဢွင်ႇမႅင်ႇ ၵႃႉၶၢႆၵေႃႈလီ ႁဵတ်းၵၢၼ်ငၢၼ်းၵေႃႈၶိုၼ်ႈယႂ်ႇမႂ်ႇသုင်ၼႃႇ။ မၢႆၸၢၵ်ႈလၢတ်ႈ မၼ်းမီးတႃႇၽႂ်တႃႇမၼ်းၼိုင်ႈ၊ မၢႆၸၢၵ်ႈလၢတ်ႈတႃႇလုၵ်ႈဢွၼ်ႇႁူင်းႁဵၼ်း မဵဝ်းၼိုင်ႈ၊ မၢႆၸၢၵ်ႈလၢတ်ႈတႃႇၵူၼ်းၵႃႉၵူၼ်းၶၢႆ မဵဝ်းၼိုင်ႈ၊ မၢႆၸၢၵ်ႈလၢတ်ႈတႃႇပဵၼ်ၵၢၼ်မိူင်း ပၢႆးမိူင်း ၸဝ်ႈဝၢၼ်ႈၶုၼ်မိူင်း မဵဝ်းၼိုင်ႈ၊ မၢႆၸၢၵ်ႈလၢတ်ႈတႃႇပဵၼ်မုၼ်ၸဝ်ႈမုၼ်ၸၢင်းၶဝ် ရႁၢၼ်းၸဝ်ႈၶဝ် မဵဝ်းၼိုင်ႈ၊ မၢႆၸၢၵ်ႈလၢတ်ႈတႃႇၵူၼ်းၼင်ႈတြႃး မဵဝ်းၼိုင်ႈၼႃႇ။ ပိူၼ်ႈႁဵတ်းမႃး ပပ်ႉၵျၢမ်းမၼ်းမီးဝႆႉယဝ်ႉၼႃႇ၊ ၵျၢမ်းပေႇတၢင်ႇၵႃႇလႃႇ တူဝ်ၼပ်ႉၼႆႉ ပိူၼ်ႈႁဵတ်းမႃးယဝ်ႉၼႃႇ၊ ပိူၼ်ႈႁဵတ်းမႃးယဝ်ႉ ပိူၼ်ႈႁဵတ်းၵူႈမိူင်းဢႃႈ။ တႆးႁဝ်းၵေႃႈ ပဵၼ်ၵူၼ်းၶိူဝ်းယႂ်ႇၶိူဝ်းလူင် တႆးႁဝ်း ပဵၼ်ပီႈဢၢႆႈလူင်ပိူၼ်ႈၼႃႇ။ တႆးႁဝ်းၼႆႉ ႁဝ်းလူဝ်ႇလႆႈဢဝ်တၢင်းႁူႉႁေမႃး သွၼ်ပၼ်ၵၼ် မႃးလၢတ်ႈပၼ်ၵၼ်။ ပေႃးဝႃႈမီးတၢင်းႁူႉသေလႄႈ ဢမ်ႇဢဝ်မႃးလၢတ်ႈ ဢမ်ႇဢဝ်မႃးၸႂ်ႉၼႆတႄႉ မိူၼ်တင်းဢမ်ႇႁူႉၵူၺ်းၶႃႈဢေႃႈ။ ပေႃးဝႃႈသူၸဝ်ႈႁူႉလွင်ႈသင်ၼႆၵေႃႈ သူၸဝ်ႈဢဝ်မႃးလၢတ်ႈ ၵူႈဝၼ်းၵူႈဝၼ်းၶႃႈလႄႈ။ ပေႃးႁဵတ်းပဵၼ်ၵုသူဝ်ႇၸိူင်ႉၼႆၼႆႉ ဝၢၼ်ႈမိူင်းႁဝ်းၵေႃႈတေၶိုၼ်ႈယႂ်ႇဢေႃႈ၊ ၵူၼ်းၶိူဝ်းႁဝ်းၵေႃႈတေၶိုၼ်ႈယႂ်ႇဢေႃႈ။ ႁဝ်းလူဝ်ႇဢဝ်လွင်ႈလီလီၼႆႉ မဵဝ်းလႂ်တေလီ မဵဝ်းလႂ်လီ ၸိူင်ႉႁိုဝ်လႄႈလီ ႁဵတ်းၸိူင်ႉႁိုဝ်ႁႂ်ႈၶိုၼ်ႈယႂ်ႇ ႁဵတ်းၸိူင်ႉႁိုဝ်ႁႂ်ႈမၢၵ်ႈမီး ႁဵတ်းၸိူင်ႉႁိုဝ်ႁႂ်ႈတၼ်းပိူၼ်ႈ ႁဵတ်းၸိူင်ႉႁိုဝ်ႁႂ်ႈၶိုတ်းပိူၼ်ႈ ႁဵတ်းၸိူင်ႉႁိုဝ်ႁႂ်ႈပူၼ်ႉပိူၼ်ႈ ၸိူင်ႉႁိုဝ်တေလီသေဢွၼ်တၢင်းသေၵဝ်ႇ ႁဵတ်းႁိုဝ်လႄႈတေလီသေဢွၼ်တၢင်းသေၵဝ်ႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇၼၼ်ႉ ႁဝ်းလူဝ်ႇဢဝ်တၢင်းႁူႉလီလီမႃးတွၼ်ႈၵၼ်ၶႃႈဢေႃႈ။ ပေႃးပဵၼ်သထေး ႁဵတ်းႁိုဝ်လႄႈပဵၼ်သထေးၼႆႉ ဢဝ်တီႈလၢႆးႁဵတ်း လၢႆးႁဵတ်းဢဝ်ပဵၼ်သထေးၼၼ်ႉ မႃးလၢတ်ႈၼႄၵၼ်ၶႃႈဢေႃႈ။ ပေႃးဝႃႈႁူႉသင်ၼႆၼႆႉ မီးတၢင်းႁူႉၸိူင်ႉႁိုဝ်ၼႆႉ ဢဝ်မႃးလၢတ်ႈၶႃႈ။ ပေႃးႁဝ်းၶႃႈလၢတ်ႈၼႆႉ ပွင်ႇဝႃႈႁဝ်းၶႃႈလႆႈႁဵတ်းပၼ်လုၵ်ႈပၼ်လၢၼ်ႁဝ်းၶႃႈ တႃႇဝၼ်းမိူဝ်းၼႃႈ မိူဝ်းၼႃႈထႃႈပၢႆမႃးထႅင်ႈ 50 ပီ ထႅင်ႈ 100 ပီ ထႅင်ႈ 100 ပီ ထႅင်ႈ 500 ပီ ထႅင်ႈ 1000 ပီ ထႅင်ႈလၢႆႁဵင်ပီ ပေႃးႁဝ်းၶႃႈႁဵတ်းဝႆႉ လုၵ်ႈလၢၼ်ႁဝ်းၶႃႈၵေႃႈ လႆႈဢမူၺ်ႇဝႆႉဢေႃႈ။ ပေႃးႁဝ်းၶႃႈႁူႉႁေလႄႈ ဢမ်ႇလၢတ်ႈၼႆ ၵဵပ်းဝႆႉႁင်းၵူၺ်း ပေႃးတၢႆၵႂႃႇၵေႃႈ ပေႃးတၢႆၵႂႃႇၵေႃႈ ပဵၼ်လိၼ်ၼႆႉၼႃႇ ၼႃႇ ပေႃးတၢႆၵေႃႈပဵၼ်လိၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဢမ်ႇပႆႇတၢႆၼႆႉ မီးတၢင်းႁူႉလီလီၸိူင်ႉႁိုဝ်ၵေႃႈ ဢဝ်မႃးလၢတ်ႈၼႄၵၼ် မၼ်းၵေႃႈမီးတီႈၸႂ်ႉ။ မၢင်ၵေႃႉၵေႃႈလူဝ်ႇ ပိူၼ်ႈဢဝ်ၵႂႃႇၸႂ်ႉ ႁဝ်းၵေႃႈလႆႈၵုသူဝ်ႇ။ ပေႃးဢဝ်ၵႂႃႇၸႂ်ႉႁေလႄႈ လႆႈမၢၵ်ႈလႆႈမီး လႆႈၶျၢမ်းသႃႇ လႆႈၶိုၼ်ႈယႂ်ႇမႂ်ႇသုင်ၼႆႉ ပေႃးပိူၼ်ႈၵႂႃႇလူႇၵႂႃႇတၢၼ်း ၵႂႃႇႁဵတ်းၵၢၼ်တၢင်းလီၵုသူဝ်ႇ ပိူၼ်ႈၵေႃႈယၢတ်ႇၼမ်ႉၼႃႇ ၵုသူဝ်ႇၵေႃႈလႆႈပဵင်းၵၼ်ၶႃႈ။ ပိူၼ်ႈမႅင်ႇပဵင်းၵၼ်ၼႃႇ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ၸဵမ်မႅင်းလႅင် တူဝ်ၸၢင်ႉ တူဝ်ၼိူဝ်ၼမ်ႉ တူဝ်ၼိူဝ်လိၼ် 16 ၸၼ်ႉၽႃႉ 15 ၸၼ်ႉလိၼ် ၼႃႇ ၵုသူဝ်ႇမႅင်ႇပဵင်းၵၼ်ၶႃႈၼႃႇ။ ပေႃးၸိူင်ႉၼၼ်ၼႃႇ ႁဝ်းၶႃႈမီးတၢင်းႁူႉသင်ၵေႃႈ လူဝ်ႇဢဝ်မႃးလၢတ်ႈတိၵ်းတိၵ်း၊ သူၸဝ်ႈမီးတၢင်းႁူႉၸိူင်ႉႁိုဝ်ၵေႃႈ လူဝ်ႇဢဝ်မႃးလၢတ်ႈတိၵ်းတိၵ်းၶႃႈ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ လူဝ်ႇလႆႈဢဝ်တၢင်းႁူႉ ယိုၼ်ႈမႅင်ႇၵၼ်ၶႃႈဢေႃႈ။ ၵွပ်ႈပိူဝ်ႈငၢႆႈဢေႃႈၶႃႈလူး၊ မၼ်းငၢႆႈၵူႈမဵဝ်းၶႃႈလူး။ ႁဝ်းၶႃႈယူႇတီႈၼႆႈႁေ ဢဝ်တၢင်းႁူႉယိုၼ်ႈၵႂႃႇပၼ် လႆႈၸွတ်ႇတင်းမိူင်းၼႃႇ၊ ၸွတ်ႇတင်းမိူင်း ၸွတ်ႇတင်းၵမ်ႇၽႃႇ။ ပေႃးၽႂ်လႆႈတူၺ်း ၽႂ်လႆႈႁူႉ တေလႆႈမႃးတူၺ်းဢၼ်ႁဝ်းလၢတ်ႈၼႆႉ ပေႃးမၼ်းမႅၼ်ႈလွင်ႈမႅၼ်ႈတၢင်းမၼ်းႁေ ဢဝ်ၵႂႃႇၸႂ်ႉ၊ ပေႃးမၼ်းၸႂ်ႉႁေၵေႃႈ လႆႈလီၼႆၵေႃႈ လႆႈၵုသူဝ်ႇၵေႃႈ လႆႈၶိုၼ်ႈယႂ်ႇမႂ်ႇသုင်ၶႃႈ။ ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း ၼႃႇ ၵူၼ်းဢၼ်တီႈပီႈၼွင်ႉႁဝ်းၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း၊ ႁႂ်ႈမၢၵ်ႈမီး ၵူႈၵေႃႉၵူႈၵူၼ်း၊ ႁႂ်ႈၶျၢမ်းသႃႇ ၵူႈၵေႃႉၵူႈၵူၼ်း၊ ႁႂ်ႈပဵၼ်သထေးလူင် ၼႃႇ။ ပေႃးတိုၼ်ႇမႃးၼႆႉ ပေႃးတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉၼႆႉ ႁႂ်ႈဝႆႉၸႂ်ၵျေႃႇၵျေႃႇ ႁႂ်ႈဝႆႉၸႂ်ၵျေႃႇၵျေႃႇ၊ ႁႂ်ႈဝူၼ်ႉလွင်ႈလီ၊ ႁႂ်ႈၸဵၼ်းၸႃးလွင်ႈလီ၊ ႁႂ်ႈလၢတ်ႈၵႂၢမ်းလီလီ ၼႃႇ။ ပေႃးႁဝ်းလၢတ်ႈၵႂၢမ်းလီ ၵၢင်ၼႂ်ၸဝ်ႉၼႆႉ ႁဝ်းလီတင်းဝၼ်းၶႃႈ။ လၢတ်ႈလီ ယုၵ်ႉယွင်ႈဢၼ်လီ ယုၵ်ႉယေႃးဢၼ်လီ ၵျေးၸူးတၢင်ႇဢၼ်လီ ဝႃႈဢၼ်လီၼႃႇ၊ ဝႃႈလွင်ႈလီ ၵူႈမဵဝ်းၵူႈမဵဝ်း ဝႃႈသႂ်ႇတူဝ်ႁဝ်းၼႆႉ ႁဝ်းၵေႃႈတေၶိုၼ်ႈယႂ်ႇမႂ်ႇသုင်တိၵ်းတိၵ်း။ ပေႃးဝႃႈ ၵႂၢမ်းတႆးပိူၼ်ႈသွၼ်ဝႃႈ ၽီပႂ်ႉတူဝ် ၽီပႂ်ႉၶိင်းၼႆႉ မီး 12 ၸဝ်ႈ။ ၽၢႆႇသၢႆႉမီး 12 ၸဝ်ႈ၊ ၽၢႆႇသၢႆႉမီးႁူၵ်းၸဝ်ႈ၊ ၽၢႆႇၶႂႃမီးႁူၵ်းၸဝ်ႈ၊ ၼိုင်ႈၽၢႆႇၼႆႉမီးႁူၵ်းၸဝ်ႈ ႁူၵ်းၸဝ်ႈ။ ၽီၽၢႆႇသၢႆႉၽၢႆႇၶႂႃၼႆႉ ၶဝ်ၸဝ်ႈမီး 12 ၸဝ်ႈ ယူႇပႂ်ႉႁဝ်းၼႃႇ။ ႁဝ်းလူဝ်ႇလၢတ်ႈလီၼႃႇ၊ ပေႃးႁဝ်းလၢတ်ႈလီၼႆႉ ၶဝ်ႁူမ်ၸူမ်း၊ ၶဝ်ၵျိူၵ်ႈလၢတ်ႈလီ၊ ၶဝ်ၵျိူၵ်ႈဝူၼ်ႉလွင်ႈလီ၊ ၶဝ်ၵျိူၵ်ႈႁဵတ်းလွင်ႈလီ၊ ၶဝ်ၵျိူၵ်ႈႁႂ်ႈယူႇၸေႃႇၸေႃႇၼႃႇ။ ၽီပႂ်ႉတူဝ် ၽီပႂ်ႉၶိင်းၼႆႉ ၶဝ်ၵျိူၵ်ႈႁဝ်းယူႇၸေႃႇၸေႃႇ၊ ႁႂ်ႈႁဝ်းၸႂ်ၵျေႃႇၵျေႃႇ၊ တူဝ်ၵျေႃႇၸႂ်ၵျေႃႇ၊ ႁႂ်ႈႁဝ်းဝူၼ်ႉလွင်ႈလီ ဝူၼ်ႉလွင်ႈလီ ၸဵၼ်းၸႃးလွင်ႈလီ၊ ႁဝ်းၵေႃႈလၢတ်ႈလွင်ႈလီၼႃႇ၊ လၢတ်ႈလီသႂ်ႇတူဝ်ႁဝ်း ၵူႈဝၼ်းၵူႈဝၼ်းၼႃႇ။ ဝႃႈ သူပ်းႁဝ်းၼႆႉ ပဵၼ်ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း၊ သူပ်းႁဝ်းၼႆႉ လၢတ်ႈသင်ၵေႃႈ ဢွင်ႇၵူႈမဵဝ်း။ မိူဝ်ႈၼႆႉလႆႈငိုၼ်းလီ၊ မိူဝ်ႈၼႆႉၸူၵ်ႈလီ ၼႃႇ၊ မိူဝ်ႈၼႆႉလၢပ်ႈလီ၊ မိူဝ်ႈၼႆႉၵႃႉၶၢႆလီ၊ မိူဝ်ႈၼႆႉၵျေႃႇတႄႉႁႄႉ၊ မိူဝ်ႈၼႆႉမူၼ်ႈသိူဝ်းၸႂ်တႄႉႁႄႉ၊ မိူဝ်ႈၼႆႉ သႃႇယႃႇလီႁႄႉ၊ ဝႃႈလွင်ႈလီ ဝႃႈတိုၼ်ႇမႃး ဝႃႈၵူႈဝၼ်းၵူႈဝၼ်းၼႃႇ။ ႁႂ်ႈလၢတ်ႈၵႂၢမ်းလီၼႃႇ၊ လၢတ်ႈၵႂၢမ်းလီ။ ၵႂၢမ်းဢမ်ႇလီၼၼ်ႉ ယႃႇပေလၢတ်ႈၼႃႇ။ ၵူၼ်းထဝ်ႈႁဝ်းသွၼ်ဝႃႈ ဢမ်ႇပဵၼ်လႆႈ ႁိူဝ်ႉၼႃႇ ယၢပ်ႇၼႃႇ တုၵ်ႉၶၼႃႇ ၽၢၼ်ၼႃႇ ႁၢင်ႈၸႃႉၼႃႇ ၸိူဝ်းၼႆႉ ယႃႇပေဝႃႈလႃးလႃးၼႃႇ၊ ယႃႇပေဝႃႈလႃးလႃး။ ႁႂ်ႈလၢတ်ႈဝႃႈ ႁဝ်းပဵၼ်လႆႈၵူႈမဵဝ်း၊ ၵဝ်ပဵၼ်လႆႈၵူႈမဵဝ်း၊ ၵဝ်ႁဵတ်းလႆႈၵူႈမဵဝ်း၊ ၵဝ်ၵျႃႉ ၵဝ်ၶႅၼ်ႇ ၵဝ်မေႃ ၵဝ်လၵ်းလႅမ်၊ ၵဝ်ပဵၼ်သထေးလူင်၊ ၵဝ်ပဵၼ်ၵူၼ်းမၢၵ်ႈၵူၼ်းမီး၊ ၵဝ်ပဵၼ်ၵူၼ်းၸူၵ်ႈလီ၊ ၵဝ်ပဵၼ်ၵူၼ်းလၢပ်ႈလီ၊ ၵဝ်ပဵၼ်ၵူၼ်းမႃးၼႆႉ ၵဝ်ပဵၼ်ၵူၼ်းလီ၊ ပေႃႈမႄႈၵဝ် ႁဵတ်းပၼ် ၵဝ်မီးဢသၢၵ်ႈမႃးၼႆႉ တႃႇမႃးယူႇၵျေႃႇ ၼႃႇ၊ တႃႇမႃးယူႇၵျေႃႇ၊ ဝႆႉၸႂ်ၵျေႃႇၵျေႃႇ၊ ဝႆႉၸႂ်သိူဝ်းသိူဝ်း၊ လၢတ်ႈၵႂၢမ်းလီ ႁဵတ်းလွင်ႈလီ ဝူၼ်ႉလွင်ႈလီ လၢတ်ႈလွင်ႈလီ၊ ဢုပ်ႇတူဝ်ၸဝ်ႈၵဝ်ႇႁႂ်ႈၼႆ ၵူႈဝၼ်းၵူႈဝၼ်း၊ ဢုပ်ႇၶိုၼ်းၸဝ်ႈၵဝ်ႇ ဢုပ်ႇၶိုၼ်းၸဝ်ႈၵဝ်ႇ။ ၶုၼ်ၽီၼႆႉ ၶုၼ်ၽီပႂ်ႉတူဝ်ပႂ်ႉၶိင်းႁဝ်းၼႆႉ 12 ၸဝ်ႈၼႆႉ ၽၢႆႇသၢႆႉႁူၵ်းၸဝ်ႈ ၽၢႆႇၶႂႃႁူၵ်းၸဝ်ႈၼႆႉ ၶဝ်ၸဝ်ႈႁူမ်ၸူမ်းၼႃႇ၊ ၶဝ်ၸဝ်ႈႁူမ်ၸူမ်း။ ႁဝ်းၵေႃႈ ႁဝ်းၵေႃႈပဵၼ်ၵူၼ်းလီတႄႉၼႃႇ၊ တူၺ်းၵေႃႈဢမ်ႇထဝ်ႈၼေႃႈ၊ မၢၵ်ႈမီးငိုၼ်းၶမ်းၼႃႇ၊ ႁႃၵိၼ်ငၢႆႈၼႃႇ၊ လၢပ်ႈၵေႃႈလီ ငိုၼ်းၵေႃႈလႆႈၼႃႇ၊ တၢင်းႁၵ်ႉၵေႃႈလီ၊ ၸေႃႇၵေႃႈၸေႃႇ ၸေႃႇၸႂ်သိူဝ်းၸႂ်ၼႃႇ။ ပေႃးဝႃႈႁဝ်းဢုပ်ႇတူဝ်ႁဝ်း တဵမ်ၸဝ်ႉႁဝ်းဢုပ်ႇၼႃႇ၊ ႁဝ်းၼင်ႈသမႃႇထိၵေႃႈ ၼင်ႈၵူႈဝၼ်းၼႃႇ၊ တေၼွၼ်းၵေႃႈ ၼင်ႈသမႃႇထိ၊ တိုၼ်ႇမႃးၵေႃႈ ၼင်ႈသမႃႇထိၼႃႇ။ ပေႃးၼင်ႈသမႃႇထိၼႆႉ ႁဵတ်းသင်ၵေႃႈ ဢွင်ႇၵူႈမဵဝ်း၊ ႁဵတ်းသင်ၵေႃႈ ဢွင်ႇၵူႈမဵဝ်း။ ပေႃးၼင်ႈသမႃႇထိ ၵၢၼ်ၼင်ႈသမႃႇထိၼႆႉ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ။ တွင်းဝႆႉၶႃႈၼႃႇ၊ ၵၢၼ်ၼင်ႈသမႃႇထိၼႆႉ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ၊ ႁဵတ်းသင်ၵေႃႈ ၶိုၼ်ႈၵူႈမဵဝ်း၊ ႁဵတ်းသင်ၵေႃႈ ဢွင်ႇၵူႈမဵဝ်း။ လူဝ်ႇလႆႈၼင်ႈသမႃႇထိ၊ တေၼွၼ်းၵေႃႈ ႁႂ်ႈၼင်ႈသမႃႇထိ၊ တိုၼ်ႇမႃးၵေႃႈ ႁႂ်ႈၼင်ႈသမႃႇထိ။ ၼင်ႈလၢႆၼႃးထီးၵေႃႈလႆႈ၊ ၼင်ႈ 5 ၼႃးထီးၵေႃႈလႆႈ၊ 10 ၼႃးထီးၵေႃႈလႆႈ၊ ပဵၼ်လႆႈၵႃႈႁိုဝ်ၵေႃႈ ၼင်ႈၵႃႈၼၼ်ႉ။ ပေႃးတိုၼ်ႇမႃးၵေႃႈ ၼင်ႈသမႃႇထိ၊ ပေႃးတေၼွၼ်းၵေႃႈ ၼင်ႈသမႃႇထိၶႃႈၼေႃႈ။ ပေႃးၼင်ႈသမႃႇထိၼႆႉ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။